မႃးႁဵၼ်းဢင်းၵိတ်ႉၸွမ်း ဢသၽၢဝ်ႉ တွၼ်ႈ 19 ၸွင်ႇယၢမ်ႈႁဵတ်းႁိုဝ်။ မိူဝ်ႈပႆႇၶဝ်ႈတူၺ်း လဵပ်ႈႁဵၼ်းတူၺ်းၼႆႉ ႁဝ်းဢွၼ်ၵၼ်မႃးတဵၵ်းပၼ် သပ်ႉသၶရၢႆႉ သေၵမ်းၶႃႈ။ Have you loved someone in your life? ၸွင်ႇသူယၢမ်ႈႁၵ်ႉၵူၼ်းသေၵေႃႉၵေႃႉႁႃႉ ၼႂ်းၸၢတ်ႈပၢၼ်သူ။ Have you loved? ပွင်ႇဝႃႈ ၸွင်ႇသူယၢမ်ႈႁၵ်ႉ ၼႆၵူၺ်းၶႃႈၼေႃႈ။ Someone ပွင်ႇဝႃႈ ၵူၼ်းသေၵေႃႉၵေႃႉ ၼႆၶႃႈၼေႃႈ။ In your life ပွင်ႇဝႃႈ ၼႂ်းၸၢတ်ႈပၢၼ်သူ ၼႆၶႃႈၼေႃႈ။ Have you loved someone in your life? ပွင်ႇဝႃႈ ၸွင်ႇသူယၢမ်ႈႁၵ်ႉၵူၼ်းသေၵေႃႉၵေႃႉၼႄႇ ၼႂ်းၸၢတ်ႈပၢၼ်သူ ၼႆၶႃႈၼေႃႈ။ Yes, I have, but she never knew about it. Yes, I had, but she never knew about that. Yes, I had ပွင်ႇဝႃႈ ယၢမ်ႈယူႇ ယၢမ်ႈႁဵတ်းမႃးယူႇ ၼႆၶႃႈၼေႃႈ။ But she never knew ၵူၺ်းၵႃႈ မၼ်းၼၢင်းဢမ်ႇတွၼ်းႁူႉ ၼႆၵူၺ်းၶႃႈၼေႃႈ။ About that လွင်ႈၼႆႉ လွင်ႈၼၼ်ႉ ၼႆၶႃႈၼေႃႈ။ ပွင်ႇဝႃႈၼႆၶႃႈ။ Yes, I had, but she never knew about that. ပွင်ႇဝႃႈ ယၢမ်ႈယူႇ ၵူၺ်းၵႃႈ မၼ်းၼၢင်းဢမ်ႇတွၼ်းႁူႉ လွင်ႈၼႆႉသေပွၵ်ႈ ၼႆၶႃႈၼေႃႈ။ Because I had never told her about it. Because I had never told her about it. Because ပွင်ႇဝႃႈ ၵွပ်ႈဝႃႈ။ I had never told her ႁဝ်းဢမ်ႇတွၼ်းလၢတ်ႈၼႄမၼ်းၼၢင်း about it လွင်ႈၼႆႉ ၼႆၶႃႈၼေႃႈ။ ဢၼ်ပဵၼ်သေပွၵ်ႈၼၼ်ႉတႄႉ မၼ်းပဵၼ်ၵႂၢမ်းလိူင်ဝႆႉၶႃႈၼေႃႈ။ မၼ်းတေထႅင်ႈပၼ်တီႈဢၼ်ဝႃႈ never ၼႆၼၼ်ႉၶႃႈၼေႃႈ။ Never ၼႆႉ ပွင်ႇဝႃႈ ဢမ်ႇတွၼ်းယၢမ်ႈသေပွၵ်ႈ ၼႆၶႃႈၼေႃႈ။ Have you been friend with her? Have you been friend with her? ၸွင်ႇသူယၢမ်ႈပဵၼ်တႆးၵေႃႉၵၼ်တင်းမၼ်းၼၢင်းယူႇႁႃႉ။ ထႅဝ်ၼၼ်ႉတႄႉ လႆႈပိၼ်ႇၸွမ်းၵၼ်ၵႂႃႇမၼ်းမူတ်းၶႃႈၼေႃႈ။ Have you been friend with her? ဢမ်ႇၼၼ်ၵေႃႈ Have you make friend with her? ပွင်ႇမၼ်းၵေႃႈ မိူၼ်ၵၼ်ၶႃႈၼေႃႈ။ ၸွင်ႇသူယၢမ်ႈပဵၼ်တႆးၵေႃႉၵၼ်တင်းမၼ်းၼၢင်းယူႇႁႃႉၼႆ ပွင်ႇဝႃႈၸိူင်ႉၼႆ မိူၼ်ၵၼ်တင်းသွင်ဢၼ်ဝႆႉၶႃႈ။ Yes, we have been friend. Yes, we have been friend. ဢၼ်ၼႆႉၵေႃႈ ပဵၼ်ၵမ်းလဵဝ်ဢၼ်ၵၼ်ၶႃႈၼေႃႈ။ Yes ၼႆၵေႃႈ ပွင်ႇဝႃႈ ၸႂ်ႈဢိူဝ်ႈ ၼႆၶႃႈၼေႃႈ။ We have been friend ၼႆၵေႃႈ ပွင်ႇဝႃႈ ၸႂ်ႈဢိူဝ်ႈ ႁဝ်းယၢမ်ႈပဵၼ်တႆးၵေႃႉၵၼ်ယူႇ ၼႆၶႃႈၼေႃႈ။ Have you done about her? Have you thought ၼႆၵေႃႈ ပွင်ႇဝႃႈ ၸွင်ႇယၢမ်ႈဝူၼ်ႉ ၼႆၶႃႈၼေႃႈ။ About her လွင်ႈမၼ်းၼၢင်း ၼႆၶႃႈၼေႃႈ။ Have you thought about her? ၼႆၵေႃႈ ပွင်ႇဝႃႈ ၸွင်ႇယၢမ်ႈဝူၼ်ႉလွင်ႈမၼ်းၼၢင်းယူႇႁႃႉ ၼႆၶႃႈၼေႃႈ။ Have you dream about her? တွၼ်ႈထႅဝ်ၼႆႉ ၶႃႈမီးလွင်ႈတေလၢတ်ႈဢိတ်းၶႃႈၼေႃႈ။ DREAMT ၼႆႉ မၼ်းပဵၼ် dreamt ၶႃႈၼေႃႈ။ ၶႃႈၵႂႃႇလၢတ်ႈဝႃႈ dream ၼႆႉ မၼ်းပႆႇၸႂ်ႈၶႃႈၼၼ်ႉ။ Have you dreamt? ပွင်ႇဝႃႈ ၸွင်ႇယၢမ်ႈၼွၼ်းၽၼ်ႁၼ် ၼႆၶႃႈၼေႃႈ။ Have you dreamt of her? ပွင်ႇဝႃႈ ၸွင်ႇယၢမ်ႈၼွၼ်းၽၼ်ႁၼ်မၼ်းၼၢင်းႁိုဝ် ၼႆၶႃႈၼေႃႈ။ ႁႃႉ ၼႆၵေႃႈလႆႈၶႃႈ။ Have you kissed her in your dream? Have you kissed? ပွင်ႇဝႃႈ ၸွင်ႇယၢမ်ႈၸုပ်ႇ ၼႆၶႃႈၼေႃႈ။ Her ပွင်ႇဝႃႈ မၼ်းၼၢင်း ၼႆၶႃႈၼေႃႈ။ In your dream တီႈၼႂ်းၽၼ် ၼႆၶႃႈၼေႃႈ။ တီႈၼႂ်းၽၼ်သူ ၼႆၶႃႈၼေႃႈ။ Have you kissed her in your dream? ပွင်ႇဝႃႈ ၸွင်ႇယၢမ်ႈၸုပ်ႇမၼ်းၼၢင်း တီႈၼႂ်းၽၼ်ယူႇႁႃႉ ၼႆၶႃႈၼေႃႈ။ ပွင်ႇဝႃႈၸိူင်ႉၼႆၶႃႈ။ Have you talked to her? Have you talked to her? ၸွင်ႇယၢမ်ႈလၢတ်ႈတေႃႇၵၼ်တင်းမၼ်းၼၢင်းယူႇႁိုဝ် ၼႆၶႃႈၼေႃႈ။ Have you talked ပေႃးဝႃႈ have you talked ၼႆ ၸွင်ႇယၢမ်ႈလၢတ်ႈ ၼႆလႆႈၶႃႈၼေႃႈ။ To her တေႃႇၵၼ်တင်းမၼ်းၼၢင်းယူႇႁိုဝ် ၼႆၶႃႈ။ Have you talked to her? ၸွင်ႇယၢမ်ႈလၢတ်ႈတေႃႇၵၼ်တင်းမၼ်းၼၢင်းယူႇႁိုဝ် ၼႆၶႃႈၼေႃႈ။ Have you talked to her on phone? Have you talked to her on phone? ၸွင်ႇယၢမ်ႈလၢတ်ႈတေႃႇၵၼ်တင်းမၼ်းၼၢင်း တၢင်းသၢႆလူမ်းယူႇႁႃႉ ၼႆၶႃႈၼေႃႈ။ Have you talked to her? ၵေႃႈ မိူၼ်မိူဝ်ႈၵႆႈၶႃႈ လၢတ်ႈၵႂႃႇယဝ်ႉၶႃႈ မိူၼ်ၵၼ်ၼေႃႈ။ ၸွင်ႇယၢမ်ႈလၢတ်ႈတေႃႇၵၼ်တင်းမၼ်းၼၢင်းယူႇႁႃႉ ၼႆၶႃႈၼေႃႈ။ On phone တၢင်းသၢႆလူမ်း ၼႆၶႃႈၼေႃႈ။ တၢင်းသၢႆလူမ်း ၼိူဝ်သၢႆလူမ်း ၼႆၵေႃႈလႆႈၶႃႈ။ တီႈလွင်ႈယႂ်ႇသုတ်းၼႆႉ ပေႃးပွင်ႇၸႂ်ၵေႃႈယဝ်ႉၶႃႈၼေႃႈ။ Have you talked to her on phone? ၸွင်ႇယၢမ်ႈလၢတ်ႈတေႃႇၵၼ်တင်းမၼ်းၼၢင်း တၢင်းသၢႆလူမ်းယူႇႁိုဝ် ၼႆၶႃႈၼေႃႈ။ Have you had lunch with her? Have you had lunch with her? ၸွင်ႇယၢမ်ႈၵိၼ်ၶဝ်ႈဝၼ်းၸွမ်းမၼ်းၼၢင်းယူႇႁႃႉ ၼႆၶႃႈၼေႃႈ။ Had ၼႆႉၼႆႉ ပဵၼ်ၶၢဝ်းယၢမ်းပူၼ်ႉမႃး လႆႈၸႂ်ႉ had ၵွပ်ႈဝႃႈ ဢမ်ႇႁဵတ်းယဝ်ႉ တေႃႈလဵဝ်လႄႈ ၸႂ်ႉ had ၶႃႈၼေႃႈ HAT ၶႃႈၼေႃႈ။ ပေႃးဝႃႈ HAVE have ၼႆႉ ပဵၼ်ၶၢဝ်းယၢမ်းမိူဝ်ႈလဵဝ် တေႃႈလဵဝ် တိုၵ်ႉတေပဵၼ်ထႅင်ႈ တေပဵၼ်လႆႈထႅင်ႈၶႃႈၼေႃႈ။ ၵမ်းၼႆႉ ပေႃးတေဝႃႈ Have you had ဢမ်ႇၼၼ်ၵေႃႈ Have you have ၼႆ တီႈပွင်ႇၶႃႈၼေႃႈ။ တီႈပွင်ႇဝႃႈၼႆႉ ပွင်ႇဝႃႈ ၸွင်ႇယၢမ်ႈႁဵတ်းႁိုဝ် ၸွင်ႇယၢမ်ႈႁဵတ်းသေလွင်ႈလွင်ႈၶႃႈၼေႃႈ ၸွင်ႇယၢမ်ႈမီးသေလွင်ႈလွင်ႈၼႆၵေႃႈလႆႈၶႃႈ။ Have you had a girlfriend ၼႆႉ ပွင်ႇဝႃႈ ၸွင်ႇယၢမ်ႈမီးၵေႃႉႁၵ်ႉယူႇႁႃႉ ၼႆၶႃႈၼေႃႈ။ ပေႃးဝႃႈ Have you have a girlfriend ၼႆၼႆႉ တေလႆႈဝႃႈၽိတ်းၶႃႈၼေႃႈ ႁဝ်းတေၸႂ်ႉဢၼ်ၼၼ်ႉဢမ်ႇလႆႈၶႃႈ။ ၵွပ်ႈဝႃႈ ဢၼ်ႁဝ်းၸႂ်ႉမိူဝ်ႈလဵဝ်ၼႆႉ ႁဝ်းၸႂ်ႉဢၼ်ယၢမ်ႈပဵၼ်ၶႃႈၼေႃႈ ပေႃးပဵၼ်ယၢမ်ႈပဵၼ်ၵေႃႈ လူဝ်ႇပဵၼ် had ၵူၺ်းၶႃႈၼေႃႈ။ ဢမ်ႇၼၼ်ၵေႃႈ Have you got a girlfriend ၼႆၵေႃႈလႆႈၶႃႈ။ ၸွင်ႇယၢမ်ႈမီးၵေႃႉႁၵ်ႉႁိုဝ် ၼႆၶႃႈၼေႃႈ။ Have you slept with her? Have you slept with her? ၸွင်ႇယၢမ်ႈၼွၼ်းၸွမ်းမၼ်းၼၢင်းႁႃႉ ၼႆၶႃႈၼေႃႈ။ ၼွၼ်းၸွမ်းဢၼ်ဝႃႈၼႆႉ ဢမ်ႇပွင်ႇဝႃႈၼွၼ်းလၢႆလၢႆၶႃႈၼေႃႈ ၶႂ်ႈဝႃႈပွင်ႇဝႃႈႁွမ်းသွင်ၵၼ်ၶႃႈၼေႃႈ ပေႃးဝႃႈ sleep with, slept with ၼႆၶႃႈၼေႃႈ။ မၢင်ပွၵ်ႈႁဝ်းၵႆႉလႆႈလၢတ်ႈၵၼ်ဝႃႈ ၵဝ်ၶႂ်ႈမိူဝ်းၼွၼ်းႁိူၼ်းၵေႃႉမႂ်းၼႆ ၵမ်းႁမ်ႉတေၵႂႃႇဝႃႈ I want to sleep with you ၼႆၶႃႈၼေႃႈ။ ၵွပ်ႈၼၼ် ၶႂ်ႈပၼ်ၾၢင်ႉဝႃႈ ယႃႇပေလၢတ်ႈၶေႃႈၼႆႉၶႃႈၼေႃႈ။ မၼ်းတေၵႂႃႇပွင်ႇဝႃႈ ၵဝ်ၶႂ်ႈႁွမ်းသွင်ၸွမ်းမႂ်း ၼႆၶႃႈၼေႃႈ။ To have sex with somebody.